ၽူႈၸၢႆးၸိူဝ်းမီးလုၵ်ႈမီးမေးယူႇယဝ်ႉၼၼ်ႉ ယႃႇႁဵတ်းသၢမ်လွင်ႈၼႆႉလႃးလႃး။ မီးလုၵ်ႈမီးမေးယဝ်ႉ ယႃႇႁႃႁဵတ်းလွင်ႈၸိူင်ႉၼႆ။ ၼိုင်ႈ၊ ယႃႇႁဵတ်းတူဝ်မိူၼ်ၵူၼ်းဢမ်ႇမီးၼႃႈႁိူၼ်း ၵႂႃႇႁႃလႄႇၵၢင်ၶမ်ႈၵၢင်ၶိုၼ်း ႁႃၵိၼ်လဝ်ႈၸွမ်းဢူၺ်းၵေႃႉ ဢွၵ်ႇၼွၵ်ႈႁိူၼ်းၵူႈဝၼ်း။ လိုၼ်းသုတ်းမႃး ၸဝ်ႈၵဝ်ႇတေပဵၼ်ၵူၼ်းၵေႃႉဢၼ်ပွၵ်ႈမိူဝ်းႁိူၼ်းသေ ၽႂ်ၵေႃႈဢမ်ႇမီးတၢင်းသိူဝ်းသေ ပႂ်ႉႁပ်ႉတွၼ်ႈ။ ယွၼ်ႉဝႃႈၵူၼ်းႁိူၼ်းၸဝ်ႈၵဝ်ႇ လူဝ်ႇၶၢဝ်းယၢမ်းၸဝ်ႈၵဝ်ႇလိူဝ်သေ ငိုၼ်းတွင်းၸဝ်ႈၵဝ်ႇၼၼ်ႉယဝ်ႉ။ သွင်၊ ယႃႇပေလၵ်ႉဢုပ်ႇသၢဝ်လႃးလႃး။ ၵွပ်ႈၵႂၢမ်းဢၼ်ဝႃႈလၵ်ႉဢုပ်ႇၵၼ်ၼၼ်ႉယဝ်ႉ ပဵၼ်တီႈတႄႇၸႃႉပဵၼ်ၵူၼ်းၸႂ်ၼမ်။ လွင်ႈတၢင်းႁၵ်ႉၼႆႉ ဢမ်ႇလူႉလႅဝ်ယွၼ်ႉလွင်ႈယႂ်ႇ၊ ၵူၺ်းၵႃႈလူႉလႅဝ်ၵႂႃႇယွၼ်ႉလၢႆးႁဵတ်းသၢင်ႈလပ်ႉလင်ၵၼ်ၼၼ်ႉယဝ်ႉ။ သၢမ်၊ ယႃႇပေၵႂႃႇၼႂ်းၶၢဝ်းယၢမ်းၵူၼ်းၼႂ်းႁိူၼ်းလူဝ်ႇႁဝ်း။ ၼႂ်းဝၼ်းဢၼ်မီးလွင်ႈယၢပ်ႇၽိုတ်ႇ၊ ၼႂ်းဝၼ်းဢၼ်မေးႁွင်ႉႁႆႈ၊ ဝၼ်းဢၼ်လုၵ်ႈဢမ်ႇယူႇလီ၊ ပေႃးသူဢမ်ႇယူႇႁိူၼ်းၼႆၸိုင် ၵေႃႈပွင်ႇဝႃႈသူဢမ်ႇၸႂ်ႈၽူႈဢွၼ်ႁူဝ်မုင်ႉႁေႃႁိူၼ်း၊ ၵူၺ်းသူတေပဵၼ်ၵူၼ်းၵေႃႉဢၼ်ပိုင်ႈဢိင်ယူႇၼႂ်းႁိူၼ်းၼၼ်ႉၵႃႈၼၼ်ႉၵူၺ်း။